သႃႇထု သႃႇထု သႃႇထုၶႃႈ။ မႂ်ႇသုင် ပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းလႄႈ မႂ်ႇသုင်ပႃး လုၵ်ႈသိတ်ႉလုၵ်ႈၼွင်ႉ ၶူးဝႃးႁဝ်းၶႃႈ ၸဝ်ႈၶူးဝႃးပိင်ႇၺႃႇၼၼ်ႇတ သီႇလဝတ်ႉထၼ ဝတ်ႉၼွင်ပိုင် တမ်ႇပူၼ်းယုဝႃႇ ဢမ်းၽိူဝ်းသၼ်ပႃႇတွင်း ၸင်ႇဝတ်ႉၶဵင်းမႆႇ ၼႆၶႃႈၼေႃႈ။ မိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈ 9 ပီ 2021 လိူၼ် 10 လွင်ႈ 7 ၶမ်ႈ။ မိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းဢၼ်တီႈၶူးဝႃးႁဝ်းၶႃႈ ၸဝ်ႈၶူးဝႃးပိင်ႇၺႃႇၼၼ်ႇတ သီႇလဝတ်ႉထၼ ဝတ်ႉၼွင်ပိုင် ၸဝ်ႈၵွၼ်းၵျွင်း ဝတ်ႉၼွင်ပိုင် ၸႄႈဝဵင်းသၼ်ပႃႇတွင်း ၸႄႈတွၼ်ႈၵဵင်းမႆႇ ၼႆၶႃႈၼေႃႈ။ တီႈဢၼ်တေလႆႈ ယုၵ်ႉယွင်ႈပဵၼ်ၽူႈၸွႆႈၸဝ်ႈသမ်ၼၵ်ႉ သၼသိၵ်ႉသႃႇ တီႈဝတ်ႉၸဵတ်းယွတ်ႈ ၽြႃးဢႃႇရၢမ်းလူင် ဝဵင်းၵဵင်းမႆႇ ၼႆၶႃႈဢေႃႈ။ พระคำสอน สังกะวุฑโฒ นะครับ ที่วัดเจ็ดยอดพระอารามหลวง ท่านนิเวศ ธีรจิตโต วัดเจ็ดยอดพระอารามหลวง สามเณรสมชาย ศิษย์ตะวัน นะครับ วัดเจ็ดยอดพระอารามหลวงนะครับ สามเณรบุญมา แสงมณี นะครับ วัดเจ็ดยอดพระอารามหลวง ဢဝ်မႃးထႅင်ႈ ၵမ်းၸဝ်ႈၽူႈမႃး တင်းသွင်ၶႃႈ။ ဢေႃႈၶႃႈ မိူဝ်ႈၼႆႉၼႆႉၵေႃႈ ႁဝ်းၶႃႈလႆႈႁၼ် ပီႈၼွင်ႉတႆးႁဝ်းၶႃႈ ၸိူဝ်းပဵၼ်လုၵ်ႈသိတ်ႉလုၵ်ႈၼွင်ႉ ၶူးဝႃးႁဝ်းၶႃႈ ၸဝ်ႈၶူးဝႃးပိင်ႇၺႃႇၼၼ်ႇတ သီႇလဝတ်ႉထၼ ဝတ်ႉၼွင်ပိုင် ဢၼ်မႃးပႂ်ႉႁပ်ႉတွၼ်ႈလႄႈ ဢၼ်မႃးၸႃႇၵႃႉ ၶဝ်ႈသွမ်းၽၵ်းသွမ်း လႄႈ ဢၼ်မႃးၸႃႇၵႃႉ ၶဝ်ႈၼမ်ႉတၢင်းၵိၼ် ၸိူဝ်းဢၼ်မႃးမီးယူႇတီႈၼႂ်းဝတ်ႉဝိႁၢၼ် ၸဵတ်းယွတ်ႈၼႆႉ ၼႆၶႃႈဢေႃႈ။ မိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈ 9 ပီ 2021 လိူၼ် 10 လွင်ႈ 7 ၶမ်ႈ ၼႆၶႃႈၼေႃႈ။ ၼႆႉၵေႃႈပဵၼ် ပေႃႈသိၼ်မႄႈသိၼ်ႁဝ်းၶဝ် လႄႈ ပေႃႈဢွၵ်ႇမႄႈဢွၵ်ႇႁဝ်းၶဝ် ၸိူဝ်းဢၼ်လႆႈမႃး ၸႃႇၵႃႉ ၶဝ်ႈၼမ်ႉတၢင်းၵိၼ် လႄႈ ၶဝ်ႈသွမ်းၽၵ်းသွမ်း လႄႈ ဢေႃးၸႃႇဢႃႇႁႃႇရ ၵူႈၸိူဝ်ႉၵူႈလွင်ႈ ၼႆၶႃႈဢေႃႈ။ ၵိၼ်ၶႃႈ။ မႂ်ႇသုင်ၶႃႈ။ ၵိၼ်ဝႃႈ။